မိူဝ်ႈလႂ် တီႈလူဝ်ႇလႆႈတူၺ်းပေႇတၢင်ႇႁႃႈထၢတ်ႈ ထွမ်ႇတၢင်းၼႆႉၶႃႈ။ လွၵ်းလၢႆးတႃႇႁူႉဝႃႈ ၼႆႉ ၸူဝ်ႇလူင်းၸူဝ်ႇယမ်ႉၸွင်ႇၸႂ်ႈ။ တႄႇၸႃႉဢဝ် ၵိူတ်ႇထိုင်ယႂ်ႇ မီးပၼ်ႁႃၵဝ်ႇၵဝ်ႇ ၵႄႈဢမ်ႇႁၢႆ ႁိုဝ် ၵိူတ်ႇၶိုၼ်ႈၼႂ်းၶၢဝ်းယၢမ်း ၸမ်ၸမ်ၵၼ်။ မိူၼ်ၼင်ႇ ပၢႆးမၢၵ်ႈမီး မီးပၼ်ႁႃၼမ်ၶိုၼ်ႈ လုၵ်ႉတမ်ႈတီႈပိူၼ်ႈႁဵတ်းပၼ် လၢတ်ႈဢမ်ႇလီ ႁိုဝ် ၵပ်းသိုပ်ႇတင်းပိူၼ်ႈ ၽိတ်းပိူင်ႈလႆႈငၢႆႈ ယုမ်ႇယမ်တူဝ်ၵဝ်ႇ လိူဝ်ပူၼ်ႉၵႂႃႇ ပေႃးလိုမ်းၾၢင်ႉၶေႃႈၽိတ်းပိူင်ႈ။ ပၢႆးယူႇလီယုပ်ႈယွမ်း လူၺ်ႈၸၢင်ႈၵိူတ်ႇတီႈ ၵၢၼ်ဢမ်ႇလုမ်းလႃးတူဝ်ၵဝ်ႇ တႅပ်းတတ်းၸႂ်ၽိတ်းသေႇသေႇ တင်းတီႈတိုဝ်ႉတၢင်းယူႇသိုဝ်ႈၼႃႈ ၵိူတ်ႇၽေးၵိုင်ႉၵၢင်ႉ လွင်ႈႁၢႆႉ လၵ်ႉၶၼႃႇလူႉ တၢႆၽၢၵ်ႇ တၢႆ မီးယေႃးၵႃႇမႃးႁိုင် တီႈတိုၵ်ႉႁႃပေႃႇငဝ်းလၢႆးပျႃးၼႄ ႁႂ်ႈလႆႈႁူႉလႆႈႁၼ်။ မူတ်းလွင်ႈႁၢႆႉလွင်ႈၼိုင်ႈ ၵေႃႈမီးလွင်ႈမႂ်ႇသိုပ်ႇထႅင်ႈ။ ၸၢင်ႈတေမီးပၼ်ႁႃၵဵဝ်ႇၵပ်း ဢၵျၢင်ႉတၢင်းယၢမ်ႈတီႈဢမ်ႇလီ လူၺ်ႈဢမ်ႇႁူႉတူဝ်။ သုမ်းငိုၼ်းၺႃးလႅၼ် မီးပၼ်ႁႃတၢင်ႇလိၵ်ႈၶိုၼ်ႈလုမ်း ၼႂ်းၶိင်ႇၶၢဝ်းယၢမ်း တၢမ်းတၢမ်းၵၼ် ၼႂ်းႁွပ်ႈပီႁွပ်ႈလိူၼ်။ ၵူႈၵမ်းတီႈမီးငိုၼ်း ၸၢင်ႈတေမီးလွင်ႈႁႂ်ႈသဵင်ႈငိုၼ်းယူႇသေႇသေႇ။ လၢႆမဵဝ်းၽိတ်းပိူင်ႈ မီးပၼ်ႁႃၼမ်ၶိုၼ်ႈ လူၺ်ႈဢမ်ႇမီးလွင်ႈမီးတၢင်း။ မီးပၼ်ႁႃၸၢတ်ႈပၢၼ်ၵူပ်ႉၵူႈယူႇသေႇသေႇ ၵႄႈလိတ်ႈဢမ်ႇႁၢႆ ၵႄႈဢမ်ႇႁၢႆဢႃႈ။ ၸၢင်ႈတေၵိူတ်ႇလုၵ်ႉတီႈလွင်ႈ ႁူႉသိုၵ်းဢမ်ႇပဵင်းပေႃးၸႂ်သေလွင်ႈလွင်ႈ ၸႂ်ႉတေႃးသၼမ်ပူၼ်ႉတီႈ ၼမ်ပူၼ်ႉၵႂႃႇ ယဝ်ႉၵေႃႈလႆႈၽိတ်းထဵင် မီးသူပ်းသဵင်သၢၼ်ၶတ်းၵၼ် ပဵၼ်ၸိူင်ႉၼၼ်မႃးဢဝ်သေႇသေႇ။ ႁူႉသိုၵ်းၸႂ်လမ် မွင်ၸႂ် ၸဵပ်းၸႂ် ၸႂ်မႆႈ လူၺ်ႈဢမ်ႇမီးလွင်ႈဢၼ်ၵိုင်ႇလႅပ်ႈတေပဵၼ်။ ႁူႉသိုၵ်းႁိူဝ်ႉၸႂ် လီၸင်းတင်းၵူၼ်းႁိမ်းႁွမ်း ၶတ်းၸႂ်ဝူၼ်ႉႁိုဝ် ႁဵတ်းဢီႈသင်မၢင်မဵဝ်းႁႂ်ႈလီယဝ်ႉ ၵူၺ်းတိုၵ်ႉမီးပၼ်ႁႃလုၵ်ႉတီႈလွင်ႈသုၵ်ႉသၵ်ႉ ယဵၼ်းပဵၼ်မႃး။ ႁူႉသိုၵ်းၸုတ်ႈလုတ်ႈလွင်ႈပဵၼ်တူဝ်ၶွင်တူဝ်ၸဝ်ႈၵဝ်ႇမၼ်း တူၵ်းယူႇၼႂ်းသၽႃႇဝ လိူၵ်ႈတၢင်းလႂ်ၵေႃႈ ၽိတ်းပိူင်ႈၵႂႃႇသဵင်ႈ ဢမ်ႇမီးတိုဝ်ႉတၢင်းလိူၵ်ႈတူဝ်လိူၵ်ႈတီႈလီလီ ၶၢတ်ႇသတိသေႇသေႇ ၶီႈၵႂၢင်ၶီႈလိုမ်း ၼႂ်းၵၢၼ်ဢၼ်လမ်ႇလွင်ႈလမ်ႇလွင်ႈ။ ၺႃးမတ်ႉမိုဝ်းထုပ်ႉ ၺႃးမတ်ႉမိုဝ်းထုပ်ႉ ဢၼ်ဝႃႈၼၼ်ႉ မိူၼ်ၸိူင်ႉႁဝ်းဢမ်ႇၶႂ်ႈႁဵတ်းလႄႈ လႆႈႁဵတ်းၼၼ်ႉၼႃႇ ၼႂ်းလွင်ႈတီႈဢမ်ႇ လွင်ႈလႂ်တီႈႁဝ်းဢမ်ႇၶႂ်ႈႁဵတ်းလႄႈ ဢမ်ႇႁဵတ်းဢမ်ႇလႆႈၼၼ်ႉၼႃႇ ၼၼ်ႉပိူၼ်ႈႁွင်ႉၺႃးမတ်ႉမိုဝ်းထုပ်ႉ ဢမ်ႇၽွင်းလိူဝ်လႆႈတီႈၶႃႈၼၼ်ႉၼႃႇ။ မီးၼီႈမီးသိၼ်ၸပ်းတူဝ်သေႇသေႇ ၵႄႈဢမ်ႇႁၢႆ သူင်ပဵၼ်ၼီႈ ဢမ်ႇၼၼ်ၵေႃႈ မၼ်းတိုၼ်းၵႄႈဢမ်ႇႁၢႆ။ ပေႃးမီးမိူၼ်ဢၼ်ဝႃႈမႃး မႅၼ်ႈမႅၼ်ႈၼႆ ၶေႃႈလႂ်ၶေႃႈၼိုင်ႈ ၼႆႉ တေလႆႈႁိပ်းႁိပ်းၼႅတ်ႈၼႅတ်ႈႁေ ၸူးတူၺ်း ပေႇတၢင်ႇႁႃႈထၢတ်ႈ ဢၼႃႇၵၢတ်ႈႁူႉလီၼႆၶႃႈ။ တေလႆႈပူၼ်ႉတၢင်းၶီႈလိူတ်ႇမႆႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။